မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 2 လိူၼ်ထူၼ်ႈ 2 2021 ၶႃႈ ပီတႆး 2115 ၼီႈ ၶမ်ႈၶိုၼ်းၼႆႉ ဝၼ်းဢင်းၵၢၼ်းၼႆႉၼေႃႈ ၶၢဝ်းယၢမ်း 8 မူင်း 27 ၼႃးထီးၶႃႈ ၼႂ်းမိူင်းၸိုင်ႈထႆး မႃးႁူပ်ႉၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေမီးယူႇ သၢမ်ႁူဝ်ၶေႃႈၶၢဝ်ႇၼႆႉၼေႃႈ မႃးၼႄပီႈၼွင်ႉ ၽူႈပၼ်ႁႅင်းၶႃႈ ႁႂ်ႈပေႃးလႆႈထွမ်ႇလႆႈငိၼ်းၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ မိူဝ်ႈၼႆႉ ယေးငိုၼ်းၵူႈတီႈတီႈ ပိုတ်ႇၽုၺ်ႇပၼ်ၶိုၼ်းယဝ်ႉ ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသွင် ဝၢႆးသိမ်းဢႃႇၼႃႇယဝ်ႉ သိုၵ်းမၢၼ်ႈၶိုၼ်းၶွတ်ႇၽွတ်ႈၽွင်းလူင်မႂ်ႇ ၸွမ်းၼင်ႇၵၢင်ၸႂ်ၶဝ်ၶႂ်ႈပဵၼ်။ ႁူဝ်ၶေႃႈၶၢဝ်ႇထီႉသၢမ် တီႈၼင်ႈႁူဝ်ပဝ်ႈ ၽွင်းလူင်မိူင်းႁူမ်ႈတုမ် သမ်ႉမႃးၶိုၼ်းပၼ်ပုၼ်ႈၽွၼ်း ဢူးတၢၼ်းသူၺ်ႇ ၵေႃႉၶိုၼ်ႈယိပ်းၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ သိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်း မိူဝ်ႈဝႃးၼႆႉၼေႃႈ ဝၼ်းထီႉ 1 လိူၼ်ထူၼ်ႈ 2 2021 ၶႃႈ ပီတႆး 2115 ၼီႈ။ မိူဝ်ႈၼႆႉၵေႃႈ ႁွတ်ႈထိုင်မႃးဝၼ်းထီႉ 2 ၼႆႉၼေႃႈ တီႈသိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်း ယဝ်ႉၵေႃႈ ၺွပ်းဢဝ်တူဝ်ၼၢႆးယွမ် ဢွင်ႇသၢၼ်းသူႇၵျီႇ လႄႈ ႁူမ်ႈပႃး မူႇၸုမ်း NLD ၼႆႉၼေႃႈ ဢၼ်ပဵၼ်လုၵ်ႈၸုမ်းပႃႇတီႇၼူၵ်ႉယုင်း ၵႂႃႇၵုမ်းၶင်ဝႆႉၶႃႈ။ ႁၼ်တေႃႇထိုင်ယၢမ်းလဵဝ် ဢမ်ႇပႆႇပွႆႇၶိုၼ်းၼႆႉၼေႃႈ။ ဢေႃႈၶႃႈ ပဵၼ်ၸိူင်ႉႁိုဝ်ၵေႃႈလီၶႃႈ မိူဝ်ႈၶၢဝ်းယၢမ်းၼႆႉၼေႃႈၶႃႈ ပီႈၼွင်ႉၸၢဝ်းၶိူဝ်းမိူင်း သၢႆၸိုင်ႈတႆးၶႃႈ ဢွၼ်ၵၼ်ထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်ၼမ်ၶႃႈ။ ယဝ်ႉၵေႃႈ ဢွၼ်ၵၼ်မႃးႁဵၼ်းႁူႉၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ထိုင်ၶၢဝ်းယၢမ်းတီႈပီႈၼွင်ႉတႆးၽႅၼ်ႇယၢဝ်းၶႃႈ လူဝ်ႇလႆႈမႃးၸွႆႈၵၼ်တိုၵ်းၵူႈလၢႆးလၢႆး ၵူႈပၢႆးပၢႆး ၼင်ႇႁိုဝ်ပေႃးတေလႆႈမႃးၶိုၼ်းမိူင်းသႂ်လွႆးၸိုင်ႈတႆးႁဝ်းၶႃႈ။ မိူင်းဢၼ်ၵတ်းယဵၼ် မီးၽူႈၶဵၼ်မႃးယႃႉမႃးၵဝ်း မိူၼ်ၼင်ႇဝၼ်းမိူဝ်ႈၼႆႉၶႃႈ။ ၵွပ်ႈၼၼ် သင်ဝႃႈႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသႂ်လွႆးၸိုင်ႈတႆး ၵူႈဝၢၼ်ႈၵူႈမိူင်း ဢမ်ႇၸွႆႈၵၼ် ဢမ်ႇၽွမ်ႉႁူမ်ႈၵၼ် ယဝ်ႉၵေႃႈ ဢမ်ႇမေႃႁၵ်ႉၵၼ် ၼႂ်းမိူင်းသႂ်လွႆးၸိုင်ႈတႆးႁဝ်းၶႃႈ တေလႆႈမႃးၶိုၼ်းယၢပ်ႇဝႆႉၼႆႉၼေႃႈ သင်ဝႃႈႁဝ်းၶႃႈ ဢမ်ႇၽွမ်ႉႁူမ်ႈၵၼ်ၶႃႈ။ ဢေႃႈၶႃႈ ပဵၼ်ၸိူင်ႉၵေႃႈလီၶႃႈ ႁဝ်းၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ။ မိူဝ်ႈၼႆႉ ယေးငိုၼ်းၼႂ်းမိူင်းႁူမ်ႈတုမ် ၵူႈတီႈတီႈ ပိုတ်ႇၽုၺ်ႇပၼ်ၶိုၼ်းယဝ်ႉ ဝႃႈၼႆ။ မိူဝ်ႈဝႃးၼႆႉ ယွၼ်ႉသိုၵ်းမၢၼ်ႈသိမ်းဢႃႇၼႃႇ ပိၵ်ႉဢိုတ်းပႃး ဢိၼ်ႇထႃႇၼႅတ်ႉ လႅင်းၽူင်းလႄႈ ယေးငိုၼ်းၵူႈတီႈတီႈ တူဝ်ႈတင်းမိူင်းႁူမ်ႈတုမ်ၵေႃႈ မီးပၼ်ႁႃ ဢိၼ်ႇထႃႇၼႅတ်ႉ လႅင်းၽူင်းသေ လႆႈပိၵ်ႉဢိုတ်းၵႂႃႇ တႃႇၶၢဝ်းတၢင်း 1 ဝၼ်းၼၼ်ႉ။ မိူဝ်ႈၼႆႉ ထိုင်မႃးဝၼ်းထီႉ 2 လိူၼ်ထူၼ်ႈ 2 2021 ၶႃႈ လိူၼ်ၵမ်လွင်ႈ 6 ၶမ်ႈ ပီတႆး 2115 ၼီႈၼႆႉ ၶိုၼ်းပိုတ်ႇၽုၺ်ႇပၼ်ၶိုၼ်းမိူၼ်ၵဝ်ႇယဝ်ႉ ဝႃႈၼႆ။ မိူဝ်ႈဝႃးယၢမ်းၵၢင်ၼႂ်ၼၼ်ႉၼႃႇ သိုၵ်းမၢၼ်ႈပိၵ်ႉဢိုတ်းဝႆႉ ဢိၼ်ႇထႃႇၼႅတ်ႉ လႅင်းၽူင်းလႄႈ ယူႇတီႈၸုမ်းယေးငိုၼ်းမိူင်းႁူမ်ႈတုမ် ႁဵတ်းပၢင်ၵုမ်ၶိုၵ်ႉၶၵ်ႉ လႆႈဢွၵ်ႇၶေႃႈပိုၼ်ၽၢဝ်ႇ သင်ႇႁႂ်ႈပိၵ်ႉဢိုတ်းယေးငိုၼ်း ပုၵ်ႉၵူဝ်ႇသုၼ်ႇတူဝ်ဝႆႉၼႆယဝ်ႉ။ ထိုင်မႃးယၢမ်းဝၢႆးဝၼ်းၼႃႇ သိုၵ်းမၢၼ်ႈၶိုၼ်းပိုတ်ႇၽုၺ်ႇပၼ်ၼႃႇ လႅင်းဢိၼ်ႇထႃႇၼႅတ်ႉ လႅင်းၽူင်းၶိုၼ်းလႄႈ ၸုမ်းယေးငိုၼ်းမိူင်းႁူမ်ႈတုမ် လႆႈဢွၵ်ႇၶေႃႈပိုၼ်ၽၢဝ်ႇ ဢွၵ်ႇမႃးၶၢဝ်းယၢမ်းတၢမ်းၶမ်ႈၼၼ်ႉဝႃႈ ပိုတ်ႇၽုၺ်ႇၶိုၼ်းယေးငိုၼ်းၵူႈတီႈ လႆႈၶိုၼ်းယဝ်ႉ ဝႃႈၼႆ။ ယွၼ်ႉၼၼ် မိူဝ်ႈၼႆႉ ဝၼ်းထီႉ 2 လိူၼ်ထူၼ်ႈ 2 2021 ၼႆႉၵေႃႈ ယေးငိုၼ်းၵူႈတီႈတီႈ ဢၼ်မီးၼႂ်းမိူင်းႁူမ်ႈတုမ် ဢွၼ်ၵၼ်ပိုတ်ႇၽုၺ်ႇပၼ်ၶိုၼ်းယဝ်ႉ ဝႃႈၼႆ။ မိူဝ်ႈဝႃးၼႆႉတႄႉ ယွၼ်ႉသၢႆငၢႆငဝ်းလၢႆးဝၢၼ်ႈမိူင်း ဢမ်ႇပေႃးလီ ၵွပ်ႈပိူင်ၼိုင်ႈ ဢိၼ်ႇထႃႇၼႅတ်ႉ လႅင်းၽူင်း သၢႆၵပ်းသိုပ်ႇ ဢမ်ႇလီ ၵွပ်ႈပိူင်ၼိုင်ႈၼႆသေ ၵူၼ်းမိူင်းတင်းၼမ် ဢၼ်ယူႇတီႈဝဵင်းလူင် ၶဝ်ဢွၼ်ၵၼ် လႅၼ်ႈသိုဝ်ႉၶဝ်ႈၼမ်ႉတၢင်းၵိၼ်ဝႆႉ ၵမ်ႈၽွင်ႈၵေႃႈ ဢွၼ်ၵၼ်ၵႂႃႇၶဝ်ႈထႅဝ်ၸုၵ်းပႂ်ႉ တႃႇထုၵ်ႇငိုၼ်း တီႈၸၢၵ်ႈ ATM လႄႈ ၼႃႈယေးငိုၼ်းၸိူဝ်းၼႆႉ တင်းၼမ်သေ ႁဵတ်းႁႂ်ႈမီးလွင်ႈၶွင်ႉၶမ်ၵႂႃႇတင်းၼမ်ၼႆယဝ်ႉ။ ၽူႈၵုမ်းၸီႉသင်ႇယေးငိုၼ်း ပုၵ်ႉၵူဝ်ႇသုၼ်ႇတူဝ်ၵေႃႉၼိုင်ႈ လၢတ်ႈဝႃႈ ပဵၵ်ႉသမ်ႉဝႃႈ ယေးငိုၼ်းၵူႈတီႈတီႈ ပိုတ်ႇၽုၺ်ႇႁဵတ်းၵၢၼ်လႆႈၶိုၼ်းၵေႃႈ ယွၼ်ႉသၢႆငၢႆငဝ်းလၢႆး ဝၢၼ်ႈမိူင်းတေႃႈလဵဝ်ၼႆႉ ဢမ်ႇပႆႇၼိမ်သဝ်းလႄႈ တေၸၢင်ႈမီးလွင်ႈၶွင်ႉၶမ်ယူႇၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ မိူဝ်ႈဝႃး သိုၵ်းမၢၼ်ႈ လႆႈသင်ႇပိၵ်ႉဢိုတ်းပႅတ်ႈ ဢမ်ႇဝႃႈတေပဵၼ် လႅင်းဢိၼ်ႇထႃႇၼႅတ်ႉလႄႈ လႅင်းၽူင်းလႄႈ ၵူႈၸိူဝ်ႉၵူႈလွင်ႈၵေႃႈ လႆႈပိၵ်ႉဢိုတ်းၵႂႃႇမူတ်းၼႆၼေႃႈ။ မိူဝ်ႈဝႃးၼႆႉ ဢမ်ႇဝႃႈတေပဵၼ် သဵၼ်ႈတၢင်းသၢႆတၢင်း တႅၼ်းပီႈၼွင်ႉၸၢဝ်းၶိူဝ်းမိူင်းၸၼ်လွႆၸိုင်ႈတႆးႁဝ်းၶႃႈ ၵႂႃႇမႃးမိူၼ်ၼင်ႇၸွမ်းတႃႈၶီႈလဵၵ်းၸိူဝ်းၼႆႉၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေလႆႈႁၼ်ဝႃႈ ပိုတ်ႇၽုၺ်ႇပၼ်ၶိုၼ်းယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈယူႇတီႈ ၸဝ်ႈၶွင် ဢၼ်ပဵၼ်ပုၵ်ႉၵူဝ်ႇသုၼ်ႇတူဝ် ၸဝ်ႈၶွင်ယေးငိုၼ်း ႁိုဝ်ဝႃႈထၼႃးၶၢၼ်းလၢတ်ႈဝႃႈ ပဵၵ်ႉသမ်ႉဝႃႈ ထၼႃးၶၢၼ်း ႁိုဝ်ဝႃႈယေးငိုၼ်း ပိုတ်ႇၽုၺ်ႇၶိုၼ်းသေတႃႉၼႆႉၼေႃႈ ဢမ်ႇႁူႉဝႃႈ ဝၼ်းၼႃႈတေပဵၼ်ၸိူင်ႉႁိုဝ်ထႅင်ႈၼႆႉၼေႃႈ။ ၵွပ်ႈဝႃႈ ငဝ်းလၢႆးဝၢၼ်ႈမိူင်းယၢမ်းလဵဝ်ၵေႃႈ ပီႈၼွင်ႉၶႃႈၵေႃႈႁူႉၵၼ်ယူႇၼႆႉၼေႃႈဝႃႈ သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း ၵႂႃႇၶိုၼ်းယဝ်ႉၼႆႉၼေႃႈ။ ၵူႈၸိူဝ်ႉၵူႈလွင်ႈၼႆႉၵေႃႈ ယူႇတီႈသိုၵ်းမၢၼ်ႈၵူၺ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉသိုပ်ႇတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ သိုပ်ႇၼႆႉမႃးတူၺ်းထႅင်ႈႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ ဝႃႈသေ သိမ်းဢႃႇၼႃႇယဝ်ႉ သိုၵ်းမၢၼ်ႈၶိုၼ်းၽွတ်ႈ ၽွင်းလူင်မႂ်ႇ ၸွမ်းၼင်ႇၵၢင်ၸႂ်ၶဝ် ၶႂ်ႈလႆႈၶႂ်ႈပဵၼ် ၼၼ်ႉၼႆယဝ်ႉ။ မိူဝ်ႈဝႃး ဝၼ်းထီႉ 1 လိူၼ်ထူၼ်ႈ 2 2021 ၶႃႈ လိူၼ်ၵမ်လွင်ႈ 5 ၶမ်ႈ ပီတႆး 2115 ၼီႈ ဝၢႆးသေသိမ်းဢႃႇၼႃႇ တီႈလူင်ပွင်ၸိုင်ႈ ဢၼ်ၵူၼ်းမိူင်းလိူၵ်ႈတင်ႈၶိုၼ်ႈမႃးၼၼ်ႉယဝ်ႉ တပ်ႉသိုၵ်းမၢၼ်ႈ ပိုၼ်ၽၢဝ်ႇ ပူတ်းပႅတ်ႈပုၼ်ႈၽွၼ်း ၽွင်းလူင်မိူင်းႁူမ်ႈတုမ် ဢၼ်ပႃႇတီႇၼူၵ်ႉယုင်း NLD ၽွတ်ႈႁႅၼ်းဝႆႉၼၼ်ႉသေ ၶိုၼ်းၽွတ်ႈပၼ်တီႈၼင်ႈ ၽွင်းလူင်မိူင်းႁူမ်ႈတုမ်မႂ်ႇ ၸွမ်းၼင်ႇၵၢင်ၸႂ်ၶဝ်ၶႂ်ႈပဵၼ်ၼၼ်ႉယူႇယဝ်ႉ။ တီႈၼင်ႈၽွင်းလူင်မိူင်းႁူမ်ႈတုမ် ဢၼ်တပ်ႉသိုၵ်းမၢၼ်ႈပူတ်းပႅတ်ႈၼႆႉ ၵမ်ႈၼမ်ၼမ်ပဵၼ်ၽွင်းလူင်ဢၼ်ပႃႇတီႇၼူၵ်ႉယုင်း NLD လိူၵ်ႈတင်ႈၶိုၼ်ႈ ပၼ်ပုၼ်ႈၽွၼ်းဝႆႉၼၼ်ႉၵူၺ်း။ ၽွင်းလူင်ဢၼ်တပ်ႉသိုၵ်းမၢၼ်ႈၶဝ် လိူၵ်ႈတင်ႈၶိုၼ်ႈဝႆႉၸိူဝ်းၼၼ်ႉတႄႉ ၶိုၼ်းႁႂ်ႈသိုပ်ႇဢဝ်ပုၼ်ႈၽွၼ်းၵႂႃႇၼႆယဝ်ႉ။ ၽွင်းလူင်မိူင်းႁူမ်ႈတုမ်မႂ်ႇ ဢၼ်တပ်ႉသိုၵ်းမၢၼ်ႈၶိုၼ်း ၶွတ်ႇၽွတ်ႈပၼ်တီႈၼင်ႈၼႆႉ ၽွင်းလူင်ၽၢႆႇတိတ်းတေႃႇၼွၵ်ႈမိူင်း ပဵၼ် ဢူးဝၼ်ႇၼႃႉ မွင်ႇလုၼ်ႇၼႆႉၼေႃႈ။ ၽွင်းလူင်ၽၢႆႇၼႂ်းမိူင်းလႄႈ လုမ်းလူင်ပွင်ၸိုင်ႈ ၸွမ်သိုၵ်း ၸူဝ်းထုတ်ႉ၊ ၽွင်းလူင်ၽၢႆႇၵႅတ်ႇၶႄ ၸွမ်သိုၵ်းလူင် မျႃႉထုၼ်းဢူး၊ ၽွင်းလူင်ၽၢႆႇႁူမ်ႇလူမ်ႈလႅၼ်လိၼ် ၸွမ်သိုၵ်း ထုၼ်းထုၼ်းၼွင်ႇ၊ ၽွင်းလူင်ၽၢႆႇၽႅၼ်ၵၢၼ်လႄႈ ၽၢၼ်ႇတၢင်ႇငိုၼ်းတွင်း ဢူးဝိၼ်းသဵင်ႇ၊ ၽွင်းလူင်ၽၢႆႇၵပ်းသိုပ်ႇတိတ်းတေႃႇ ပၢႆးမၢၵ်ႈမီးၼွၵ်ႈမိူင်းလႄႈ လွင်ႈတိုၼ်းလၢင်း ဢူးဢွင်ႇၼၢႆႇဢူး၊ ၽွင်းလူင်ၽၢႆႇႁူမ်ႈႁဵတ်းသၢင်ႈၵူႈမိူင်းမိူင်း ဢူးၵူဝ်ႇၵူဝ်ႇလၢႆႇ၊ ၽွင်းလူင်ၽၢႆႇပိုၼ်ၽၢဝ်ႇ ဢူးၶိတ်ႉၼၢႆႇ၊ ၽွင်းလူင်ၽၢႆႇၽိင်ႈငႄႈလႄႈ ၽႃႇသႃႇသႃႇသၼႃႇ ဢူးၵူဝ်ႇၵူဝ်ႇ၊ ၽွင်းလူင်ၽၢႆႇၵူတ်ႇထတ်း ၵူၼ်းၶဝ်ႈဢွၵ်ႇမိူင်း ဢူးမိၼ်ႉၵႅင်ႇ၊ ၽွင်းလူင်ၽၢႆႇပၢႆးယူႇလီလႄႈ ၽၢႆႇလဵၼ်ႈႁႅင်း တွၵ်ႇတိူဝ်ႇ တႅတ်ႉၶၢႆႇဝိၼ်း ၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ဝၢႆးသေသိုၵ်းမၢၼ်ႈ ၶိုၼ်ႈမႃးယိပ်းဢႃႇၼႃႇၸိုင်ႈမိူင်းယဝ်ႉၼႆႉၼေႃႈ လႆႈပူတ်းပႅတ်ႈ ၵူၼ်းၶွင်ပႃႇတီႇၼူၵ်ႉယုင်း NLD ပႃႇတီႇၼၢင်းယွမ် ဢွင်ႇသၢၼ်းသူႇၵျီႇ လႆႈဢဝ်ပုၼ်ႈၽွၼ်းဝႆႉၼႆႉၼေႃႈ ယၢမ်းလဵဝ်လႆႈထုၵ်ႇပူတ်းဢွၵ်ႇပႅတ်ႈမူတ်းသေၼႆႉၼေႃႈ သိုၵ်းမၢၼ်ႈၶိုၼ်းဢဝ်ၵူၼ်းၶဝ်ၵေႃႇတင်ႈၶိုၼ်ႈမႃးမႂ်ႇ တင်းသဵင်ႈတင်းမူတ်းၶႃႈ။ ဢေႃႈၶႃႈ ယၢမ်းလဵဝ်ၼႆႉ တေလႆႈႁၼ်ဝႃႈ ၽူႈဢၼ်မီးပုၼ်ႈၽွၼ်း တီႈဢၼ်ဢဝ်ပုၼ်ႈၽွၼ်းယူႇယၢမ်းလဵဝ် ပဵၼ်ၵူၼ်းၶွင်တပ်ႉသိုၵ်းမၢၼ်ႈတင်းမူတ်းယဝ်ႉၼႆႁႃႉၼေႃႈ။ ၵူၼ်းၶွင်ပႃႇတီႇၼူၵ်ႉယုင်း NLD တႄႉၵေႃႈ ဢမ်ႇမီးယဝ်ႉၶႃႈ ဝၼ်းမိူဝ်ႈၼႆႉၼႆႁႃႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ တီႈၼင်ႈႁူဝ်ပဝ်ႈ ၽွင်းလူင်မိူင်းႁူမ်ႈတုမ်သမ်ႉ ၶိုၼ်းပၼ်ပုၼ်ႈၽွၼ်း ဢူးတၢၼ်းသူၺ်ႇ ၵေႃႉၶိုၼ်းယိပ်းၼႆယဝ်ႉ။ တွၼ်ႈတႃႇတေသိုပ်ႇဢုပ်ႇဢူဝ်း ၶၵ်ႉၵၢၼ်ငမ်းယဵၼ် တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်းလိၵ်ႈႁူမ်ႈမၢႆ NCA လႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းဢၼ်ဢမ်ႇပႆႇလႆႈလူင်းလၢႆးမိုဝ်းလိၵ်ႈႁူမ်ႈမၢႆ NCA ၼၼ်ႉၵေႃႈ တပ်ႉသိုၵ်းမၢၼ်ႈ ၶိုၼ်းမႄးၶွတ်ႇၽွတ်ႈၶွမ်ႇမတီႇ တႃႇဢုပ်ႇဢူဝ်းလွင်ႈငမ်းယဵၼ်သေ ၼႂ်းၼၼ်ႉ ၸွမ်သိုၵ်းယႃႇပေႃႉ ပဵၼ်ၽူႈဢွၼ်ႁူဝ်၊ ၽူႈၼမ်းၼႂ်းပဵၼ် ၸွမ်သိုၵ်းဢွင်ႇလိၼ်းတူၺ်း၊ ၽူႈၶဝ်ႈၸုမ်းသမ်ႉပဵၼ် ၸွမ်သိုၵ်းၸဵင်ႇဝိၼ်း၊ ၸွမ်သိုၵ်းယေးဢွင်ႇ၊ ၸွမ်သိုၵ်းတိၼ်ႇမွင်ႇဝိၼ်း၊ ၸွမ်သိုၵ်းမိၼ်ႉၼွင်ႇ လႄႈ ၸွမ်သိုၵ်းဢေးဝိၼ်း ၼႆယဝ်ႉ။ မိူဝ်ႈဝႃး ဝၼ်းထီႉ 1 လိူၼ်ထူၼ်ႈ 2 2021 ၶႃႈ ၶၢဝ်းယၢမ်းၵၢင်ၼႂ်ၸဝ်ႉ တပ်ႉသိုၵ်းမၢၼ်ႈ တီႉၺွပ်းၸွမ်ၸိုင်ႈ လႄႈ ၽူႈၵိူဝ်းၵုမ်ၸိုင်ႈမိူင်း ႁူမ်ႈပႃးတင်း ၽူႈဢွၼ်ႁူဝ်ပႃႇတီႇၼူၵ်ႉယုင်း ထႅင်ႈလၢႆလၢႆၵေႃႉ ၵုမ်းၶင်တူဝ်ဝႆႉသေ သိမ်းဢဝ်ဢႃႇၼႃႇ တီႈလူင်ပွင်ၸိုင်ႈ ဢၼ်ၵူၼ်းမိူင်းလိူၵ်ႈတင်ႈၶိုၼ်ႈမႃးၼၼ်ႉ ၼႆယဝ်ႉ။ ယွၼ်ႉၸွမ်ၸိုင်ႈ ဢူးဝိၼ်းမိၼ်ႉ ထုၵ်ႇတီႉၺွပ်းၵုမ်းၶင်တူဝ်ယဝ်ႉၼႆလႄႈ ၸွမ်သိုၵ်းလူင်ၵဝ်ႇ မိၼ်းသူၺ်ႇ ၵႅမ်ၸွမ်ၸိုင်ႈ ဢူးဝိၼ်းမိၼ်ႉ ၶိုၼ်းပဵၼ် ၸွမ်ၸိုင်ႈမိူင်းႁူမ်ႈတုမ် ၸူဝ်ႈၶၢဝ်းသေ ပိုၼ်ၽၢဝ်ႇဝၢၼ်ႈမိူင်း ၼႂ်းငဝ်းလၢႆးၶိုၵ်ႉၶၵ်ႉယဝ်ႉ ၸင်ႇသိုပ်ႇလွႆးဢၢပ်ႈဢႃႇၼႃႇပၼ် တပ်ႉသိုၵ်းမၢၼ်ႈ ႁႂ်ႈသိုပ်ႇၵုမ်းၵမ်ဝၢၼ်ႈမိူင်း ၸွမ်းၼင်ႇမၢႆမီႈ ပိူင်ငဝ်ႈပုင်မိူင်း မၢတ်ႉတႃ 418 ၵ ၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ မိူဝ်ႈဝႃးဝၼ်းထီႉ 1 လိူၼ်ထူၼ်ႈ 2 2021 ၵွႆးၼင်ႇၵဝ်ႇၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈတပ်ႉသိုၵ်းမၢၼ်ႈ သိမ်းဢႃႇၼႃႇ ၸိုင်ႈမိူင်းၼႆႉသေၼေႃႈ ႁဵတ်းႁႂ်ႈတုမ်ႉတိူဝ်ႉ ၵၢၼ်ၵေႃႇသၢင်ႈလွင်ႈငမ်းယဵၼ် ဢိၵ်ႇတင်းၶၵ်ႉၵၢၼ်ငမ်းယဵၼ်သေဢမ်ႇၵႃး ပဵၼ်လွင်ႈၶတ်းၵၼ်ႈတၢင်း ပိူင်တီႇမူဝ်ႇၶရေႇသီႇလႄႈ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႆႈဢွၵ်ႇလိၵ်ႈပိုၼ်ၽၢဝ်ႇ သၢၼ်ၶတ်းၵႂႃႇယူႇယဝ်ႉ။ လူင်ပွင်ၸိုင်ႈဢေႃးသတြေးလီးယႃးလႄႈ ဢမေႇရိၵၢၼ်ႇၵေႃႈ ဢွၵ်ႇလိၵ်ႈတိုၵ်းသူၼ်း ႁႂ်ႈတပ်ႉသိုၵ်းမၢၼ်ႈပွႆႇပၼ်ၶိုၼ်း ၼၢင်းဢွင်ႇသၢၼ်းသူႉၵျီႇလႄႈ ၽူႈဢွၼ်ႁူဝ် ၸိူဝ်းပေႉပၢင်လိူၵ်ႈတင်ႈၼၼ်ႉ ၵမ်းလဵဝ်ၼႆယဝ်ႉ။ လိူဝ်ၼၼ်ႉ ၵူၼ်းၸၢဝ်းၶိူဝ်းမိူင်းမၢၼ်ႈ ဢၼ်ႁွတ်ႈၽႅဝ်ဝႆႉၼွၵ်ႈမိူင်း ၸိူဝ်းၼၼ်ႉၵေႃႈ ၼႄၵၢင်ၸႂ်သၢၼ်ၶတ်း လၢႆးႁဵတ်းသၢင်ႈတပ်ႉသိုၵ်းမၢၼ်ႈၵႂႃႇယူႇမိူၼ်ၵၼ်။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ မိူဝ်ႈဝႃးၼႆႉ လၢႆလၢႆၸႄႈမိူင်း ဢမ်ႇဝႃႈတေပဵၼ်တီႈလုမ်း UN ၵေႃႈလီ ဢမ်ႇဝႃႈတေပဵၼ်တီႈၼႂ်းမိူင်းၸိုင်ႈထႆး မိူင်းၵွၵ်ႇၸိုင်ႈထႆးၵေႃႈလီ ယဝ်ႉၵေႃႈ တီႈဝဵင်းၵဵင်းမႂ်ႇၸိုင်ႈထႆးၵေႃႈလီၶႃႈ ႁဝ်းၶႃႈတေလႆႈႁၼ်ဝႃႈ ပီႈၼွင်ႉမၢၼ်ႈၶဝ်ၼႆႉ ဢၼ်ပဵၼ် ၸိူဝ်းဢၼ်ႁၵ်ႉ ၼၢႆးယွမ်ဢွင်ႇသၢၼ်းသူႉၵျီႇ ပႃႇတီႇၼူၵ်ႉယုင်းၼၼ်ႉၼႆႉၼေႃႈ ဢွၼ်ၵၼ်မႃးၼႄၵၢင်ၸႂ်သၢၼ်ၶတ်း လၢႆးႁဵတ်းသၢင်ႈတပ်ႉသိုၵ်းမၢၼ်ႈၶႃႈ ဢၼ်ယိုတ်းဢႃႇၼႃႇၵႂႃႇပွၵ်ႈၵမ်းၼႆႉၼႆႉၼေႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢမ်ႇႁၼ်လီၸွမ်းၼႆႉၼေႃႈ ၵူၺ်း ဢမ်ႇႁၼ်လီၸွမ်းသေတႃႉၵေႃႈ သိုၵ်းမၢၼ်ႈ ဝူၼ်ႉဝႃႈ ဝၼ်းမိူဝ်ႈၼႆႉ ဢမ်ႇသူၼ်ၸႂ်ၼႆႉၼေႃႈ ၵွပ်ႈဝႃႈ သိုၵ်းမၢၼ်ႈ ယၢမ်ႈယိပ်းဢႃႇၼႃႇၸိုင်ႈမိူင်းမႃး ၼႂ်းၶၢဝ်းတၢင်း 60 ပီၶႃႈ ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈ တီႈဢၼ်သိုၵ်းမၢၼ်ႈ ၶိုၼ်ႈတဵၵ်းတဵင် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ မႃးပီယၢဝ်းၶၢဝ်းႁိုင်ၼႆႉၼေႃႈ ပၢၼ်သိုပ်ႇပၢၼ်ၵေႃႈဝႃႈလႆႈၶႃႈ ႁၼ်တေႃႇမိူဝ်ႈ ၵွၼ်ႇပူၼ်ႉမႃး တေႃႇထိုင်ယၢမ်းလဵဝ်ၼႆႉၼေႃႈ ႁဝ်းၶႃႈသိုၵ်းမၢၼ်ႈၼႆႉၵေႃႈ တိုၵ်ႉယူႇဝႆႉ ၼိူဝ်ၵၢၼ်မိူင်းယူႇၶႃႈ ၶဝ်ၶႂ်ႈႁဵတ်းသင်ၵေႃႈလႆႈ မိူၼ်ၼင်ႇၸႂ်ၶဝ်ၶႂ်ႈလႆႈၶႂ်ႈပဵၼ်ၼႆႉၼေႃႈ ႁဝ်းၶႃႈတေႁၼ်ဝႃႈ ယၢမ်းလဵဝ် သိုၵ်းမၢၼ်ႈၼႆႉၵေႃႈ သိမ်းဢဝ်ဢႃႇၼႃႇၸိုင်ႈမိူင်းၵႂႃႇထႅင်ႈၵမ်းၼိုင်ႈၼႆႉၼေႃႈ ၼႆႉၵေႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႄႈ ပီႈၼွင်ႉၸၢဝ်းလူၵ်ႈၶဝ် ဝူၼ်ႉၵွင်ႉၸွမ်းဝႆႉယူႇၼႆႉၼေႃႈ ဝႃႈမိူဝ်းၼႃႈမႃး တေပဵၼ်ၸိူင်ႉႁိုဝ်ထႅင်ႈၼေႃႈ ဝၢၼ်ႈမိူင်းႁဝ်းၶႃႈ ၼႂ်းမိူင်းႁူမ်ႈတုမ်တင်းသဵင်ႈတင်းမူတ်းၼႆႉၼေႃႈ ဝႃႈ သိုၵ်းမၢၼ်ႈ တေမီးၽႅၼ်ၵၢၼ်ၸိူင်ႉႁိုဝ် ယဝ်ႉၵေႃႈ တေလႆႈထူပ်းတၢင်းယၢပ်ႇၽိုတ်ႇ မိူၼ်ၵဝ်ႇၶိုၼ်းယူႇၶႃႈႁႃႉၼႆႉၼေႃႈ ပေႃႈမႄႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ဢၼ်ယၢမ်ႈႁဵတ်းသဵၼ်ႈတၢင်းသၢႆတၢင်းၵေႃႈလီ ဢၼ်ယၢမ်ႈလႆႈသိုဝ်ႉမူသိုဝ်ႉၵႆႇပၼ်သိုၵ်းမၢၼ်ႈၵေႃႈလီၶႃႈ ၸွင်ႇတေမိူၼ်ၵဝ်ႇယူႇၶႃႈႁႃႉၼေႃႈ ႁိုဝ်ဝႃႈ ဢမ်ႇမိူၼ်ယဝ်ႉၼႆႉၼေႃႈ ဢၼ်ၼႆႉၵေႃႈ ပိုတ်ႇထွမ်ႇပိုတ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶႃႈ ထုၵ်ႇၸႂ် ၸွႆႈၵူတ်းသျႄး ၵူတ်းလၢႆႉ သူင်ႇထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ပေႃးလႆႈထွမ်ႇလႆႈငိၼ်းၵၼ်ၵႂႃႇ ၵူႈဝၢၼ်ႈၵူႈမိူင်းၶႃႈ။ ၸင်ႇၵွႆႈမႃးထူပ်းမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။